မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 19 5 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈၼွင်ႉမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ် လွင်ႈၸၢဝ်းၶိူဝ်းလႄႈ ၸုမ်းသိုၵ်းမၢၼ်ႈၼႆႉ တေႁဵတ်းၸိူင်ႉႁိုဝ်လႄႈ ပေႃးလႆႈဢွင်ႇပေႉၵႂႃႇ ဢၼ်ဝႃႈၼၼ်ႉ ၶႃႈႁဝ်းတူၺ်းၸွမ်းငဝ်းလၢႆးပိူင်ပဵၼ် ၼႂ်းမိူင်းတႆးလႄႈ မိူင်းႁူမ်ႈတုမ်မၢၼ်ႈၼႆႉ မၢၼ်ႈၼႆႉ မၼ်းၶႂ်ႈလႆႈၶႃႈ လွင်ႈၽွမ်ႉႁူမ်ႈ မၼ်းတိုၼ်းၶႂ်ႈလႆႈလွင်ႈသုၵ်ႉသၵ်ႉ ဢူၼ်ဢၢၼ်ႇမေႃးမႄး ႁဵတ်းၼႆယူႇၵႂႃႇ ႁဵတ်းၼႆတိၵ်းတိၵ်းၶႃႈၼႃႈ။ ၵွပ်ႈပိူဝ်ႈသင်လႄႈ ၶဝ်ၶႂ်ႈလႆႈလွင်ႈသုၵ်ႉသၵ်ႉ ဢူၼ်ဢၢၼ်ႇမေႃးမႄးၼႆႉ ယူႇတိၵ်းတိၵ်းၶႃႈလႃႇ ပေႃးၼႆၸိုင် ပေႃးဝႃႈၶဝ်လႆႈဢုပ်ႉပိူင်ႇၵႂႃႇ ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ ၶဝ်ၸႂ်ႉဢႃႇၼႃႇႁႅင်းသိုၵ်းၼႆႉ ၶဝ်တေလႆႈလွၵ်ႇလႅၼ်ပႅတ်ႈဢဝ်ၼွၵ်ႈမိူင်းၼၼ်ႉလႃႇ လွင်ႈတၢင်းၸွႆႈထႅမ်ၼွၵ်ႈမိူင်းၼၼ်ႉသေ ၵမ်ႉထႅမ်ပၼ်ၸုမ်းသိုၵ်းမၢၼ်ႈၼႆၶႃႈ။ ၵမ်းၼႆႉ ႁဵတ်းသင်လႄႈ ၸုမ်းသိုၵ်းမၢၼ်ႈမီးဢႃႇၼႃႇတၢၼ်ႇၼႆႉလႃႇ၊ ႁဵတ်းသင်ၸုမ်းသိုၵ်းမၢၼ်ႈၼႆႉ မၼ်းႁၢႆႉတၢၼ်ႇၼႆႉလႃႇ၊ ႁဵတ်းသင်ၸုမ်းသိုၵ်းမၢၼ်ႈမၼ်းလႅတ်းတၢၼ်ႇၼႆႉလႃႇၼႆ ၵွပ်ႈပိူဝ်ႈဝႃႈ ၵူၼ်းၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇၼႆႉ ဢမ်ႇမီးၽႂ်လႅတ်းသေၸုမ်းၼၼ်ႉၶႃႈၼႃႈၼေႃႈ။ ပေႃးႁဝ်းၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးၸုမ်းလႂ်လႅတ်း လႄႈ ၸွမ်းၼင်ႇပိူင်ပဵၼ် ဢၼ်မၢၼ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းလႅတ်းသေမၢၼ်ႈ ပေႃးၼႆၸိုင် မၢၼ်ႈတိုၼ်းၸၢင်ႈၵႂႃႇတၢင်းလႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းသိုၵ်းၸၢဝ်းၶိူဝ်း ဢၼ်ယိပ်းၵွင်ႈသေတႃႇ တေတေႃႇသူႈၽူႈမၵ်းမႆႈသိုၵ်းမၢၼ်ႈမႃးၼႆႉ ၶၢဝ်းတၢင်း 70 ပီပၢႆၼႆႉ ဢမ်ႇမီးၸုမ်းလႂ်ဢွင်ႇပေႉၶႃႈ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ၽႂ်ၽႅၼ်ၵၢၼ်မၼ်း ၽႅၼ်ၵၢၼ်ၵဝ်ၽႅၼ်ၵၢၼ်မႂ်းယူႇတိၵ်းတိၵ်းၶႃႈၼႃႈ။ ဢမ်ႇမီးသိုၵ်းၸုမ်းလႂ်လႅတ်းလႄႈ ဢၼ်ပဵၼ်ၸုမ်းသိုၵ်းမၢၼ်ႈၼၼ်ႉ သမ်ႉလႅတ်းလႄႈ ဝၢင်းၽႅၼ်ယႃႉၸုမ်းၼၼ်ႉ ၵဝ်းၸုမ်းၼႆႉ ဢဝ်ၸုမ်းၼၼ်ႉ ၵႂႃႇၸုမ်းၼႆႉ ဢဝ်ၸုမ်းၼႆႉ ၵႂႃႇမၢင်ႇၸုမ်းၼၼ်ႉ ႁဵတ်းၼႆတိၵ်းတိၵ်း။ မၼ်းဢမ်ႇၸႂ်ႈဝႃႈ မၼ်းၵတ်ႉၶႅၼ်ႇလႄႈ မၼ်းႁႅင်းယႂ်ႇၼႃႇလႄႈ မၼ်းဢွင်ႇပေႉၸႂ်ႈ။ မၼ်းၸႂ်ႉလွၵ်းလၢႆး ဢၼ်မေႃလွၵ်ႇမေႃလႅၼ် လႄႈ ၸုမ်းသိုၵ်းၸၢဝ်းၶိူဝ်းၼၼ်ႉ ပဵၼ်ၸုမ်းသိုၵ်းဢၼ်ဢမ်ႇမီးပၢႆးဝူၼ်ႉလႅတ်းသႅဝ်းလႄႈ ၸင်ႇလႆႈတူၵ်းလွၵ်းမၢၼ်ႈမႃး ပၢၼ်သိုပ်ႇပၢၼ်ၶႃႈ။ ပေႃးႁဝ်းၶႃႈမႃးလၢတ်ႈဝႃႈ တူၵ်းလွၵ်းမၢၼ်ႈမႃး ပၢၼ်သိုပ်ႇပၢၼ်လႃႇ ႁဵတ်းၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ ၶိၼ်ယုၼ်ႉ ၵႂႃႇယူႇဝႆႉတီႈပၢင်သၢင်း၊ မိူၼ်ၸိူင်ႉမိၼ်းဢွင်ႇလၢႆႇ ပဵၼ်ၸုမ်းယိုတ်းဢႃႇၼႃႇ၊ မိူၼ်ၸိူင်ႉႁိုဝ်ၶႃႈလႃႇ ဢၼ်တီႈၶိၼ်ယုၼ်ႉ လႆႈပၢႆႈဢွၵ်ႇၵႂႃႇယူႇဝႆႉတီႈပၢင်သၢင်းၼၼ်ႉ ၵွပ်ႈပိူဝ်ႈဝႃႈ ၼႂ်းငဝ်းလၢႆးပိူင်ပဵၼ်ၼၼ်ႉ ၶဝ်ၵူဝ်ဢွင်ႇသၢၼ်းသုၵျီႇ ၵေႃႈပိူင်ၼိုင်ႈ။ မိူဝ်ႈလဵဝ်တႄႉ ပိူၼ်ႈၽဵဝ်ႈပႅတ်ႈယဝ်ႉ ဢွင်ႇသၢၼ်းသုၵျီႇၼႆႉ မၼ်းၸၢင်ႈႁိုဝ်တူင်ႉၼိုင်ၶႃႈ ဢွင်ႇသၢၼ်းသုၵျီႇၼႆႉၶႃႈ။ ၵွပ်ႈပိူဝ်ႈသင်လႄႈ ပိူၼ်ႈဢဝ်လွင်ႈတၢင်းဝႃႈ မၢၼ်ႈသွင်တူဝ် မၢၼ်ႈသၢမ်တူဝ် မိူဝ်ႈလဵဝ်ၼႆႉ မၼ်းဝၢင်းၽႅၼ်ဝႆႉပဵၼ်သၢမ်တူဝ်ၶႃႈ မၢၼ်ႈၼႆႉၼႃႇ မၼ်းဝၢင်းၽႅၼ်ဝႆႉပဵၼ်သၢမ်တူဝ်ယဝ်ႉ။ ၵူၺ်းၵႃႈ ႁူဝ်မၼ်းသမ်ႉမီးဝႆႉတီႈမိၼ်းဢွင်ႇလၢႆႇၶႃႈ မိူဝ်ႈလဵဝ်ၼႆႉ။ ဢၼ်ပွတ်းၵၢင်မၼ်းသမ်ႉပဵၼ်ၽၢႆႇလူင်ပွင်ၸိုင်ႈ NUG ၼႃႇ၊ ၽၢႆႇၵၢင်မၼ်းပဵၼ်လူင်ပွင် NUG၊ ၵမ်းၼႆႉ ၽၢႆႇႁၢင်မၼ်းသမ်ႉပဵၼ်ၸုမ်းသိုၵ်းဝႃႉ UWSA ၶႃႈၼႃႇ။ ပေႃးဝႃႈသူၸဝ်ႈဢမ်ႇႁူႉၸွမ်းငွၵ်းလၢႆးပိူင်ပဵၼ်ဢၼ်ၼႆႉၼႆ တႃႇတေတေႃႇသူႈၸုမ်းသိုၵ်းမၢၼ်ႈႁိုဝ် တႃႇတေတေႃႇသူႈၸုမ်းၼၼ်ႉၸုမ်းၼႆႉႁိုဝ်ၼႆ မၢၼ်ႈပၼ်ႇႁူဝ်ႁႂ်ႈႁဝ်းတိုၵ်းၵၼ် ႁႂ်ႈႁဝ်းႁၼ်ၽိတ်းၵၼ် ႁႂ်ႈႁဝ်းထၢင်ႇထိူမ်ၵၼ်။ ပေႃးဝႃႈၸုမ်းၸၢဝ်းၶိူဝ်းတေၽွမ်ႉၵၼ်ယဝ်ႉၼႆ ၵမ်းၼႆႉဢဝ်လွင်ႈပီႈၼႄၼၼ်ႉ ၵႂႃႇမွပ်ႈဢၢပ်ႈပၼ်ၸုမ်းၼၼ်ႉၼႃႇ ၵႂႃႇမွပ်ႈဢၢပ်ႈပၼ်ၸုမ်းၼႆႉၼႆ ၵမ်းၼႆႉ ဢၼ်ယွင်ႇဢႃႇၼႃႇ ဢၼ်ၶႂ်ႈလႆႈၼႃႈတီႈဢုပ်ႉပိူင်ႇၼမ်ၼၼ်ႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉဝႃႈ သိုၵ်းလွႆ TNLA ဝႃႈ သိုၵ်းၶၢင် KIA ဝႃႈ ၸႃႉၵႂႃႇၸိူဝ်းၼႆႉ ၶႂ်ႈလႆႈၼႃႈပီႈၼႄ။ ၵူၺ်းၵႃႈ မၼ်းတေပဵၼ်မႃးလႆႈလႃႇ ပီႈၼႄ။ ၵွပ်ႈပိူဝ်ႈဝႃႈ ဢၼ်မၢၼ်ႈမႃးဝၢင်းဝႃႈ တႃႇတေပဵၼ်ၸွမ်းၼင်ႇပိူင်ပဵၼ် ဢၼ်တီႈဝႃႈ ပေႃးၶဝ်တေႁၼ်ၸုမ်းၼႆႉၶိုၼ်ႈယႂ်ႇမႃးယဝ်ႉၼႆ ၶဝ်တေဢဝ်လွင်ႈပီႈၼႄၼႆႉ မွပ်ႈဢၢပ်ႈပၼ်ၵမ်းသိုဝ်ႈၶႃႈ မၢၼ်ႈၼႆႉ။ ဢၼ်ၶဝ်မွပ်ႈဢၢပ်ႈပၼ်ၵမ်းသိုဝ်ႈၼၼ်ႉ မၼ်းသမ်ႉဢမ်ႇၸႂ်ႈမိူင်းမၢၼ်ႈ၊ မၼ်းသမ်ႉပဵၼ်မိူင်းႁူမ်ႈတုမ်မိူင်းတႆးႁဝ်းၶႃႈၵူၺ်းၼႃႇ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ လွင်ႈၼႆႉၼႃႇ၊ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ ပိူင်ပဵၼ်ဢၼ်တီႈပဵၼ်ယူႇၼႂ်းမိူင်းတႆးႁဝ်းၶႃႈ မိူဝ်ႈလဵဝ်ၼႆႉ ဢၼ်တူဝ်ၵၢင်မၼ်းလႄႈ တူဝ်ၵၢင် တူဝ်ႁူဝ် တူဝ်ႁၢင်မၼ်းၼႆႉ မီးၶူပ်ႉမူတ်းၶႃႈ ၼႂ်းမိူင်းတႆး။ ဢၼ်ပဵၼ်ၵၢင်မၼ်း သမ်ႉၵႂႃႇယူႇဝႆႉတီႈမိူင်းယၢင်း မိူင်းၶျၢင်း မိူင်းမွၼ်း မိူင်းတႆး။ ဢၼ်ပဵၼ်ႁၢင်မၼ်းၼႆႉ သမ်ႉယူႇဝႆႉၼႂ်းမိူင်းတႆးပတ်းပိုၼ်ႉၼႃႇ။ ဢၼ်ပဵၼ်ႁူဝ်မၼ်းၼႆႉ သမ်ႉၸွတ်ႇတူဝ်ႈမိူင်းတႆးမိူၼ်ၵၼ်ၶႃႈၼႆႉ။ ၵမ်းၼႆႉ ဢၼ်ယူႇၶူပ်းမူတ်းၼႆႉ ဢၼ်ယူႇၶူပ်းမူတ်း ဢၼ်ယူႇဝႆႉတင်းႁူဝ် တင်းၵၢင် တင်းႁၢင်ၼႆႉ ပဵၼ်ၼႂ်းမိူင်းတႆးႁဝ်းၶႃႈၼႆႉ တင်းမူတ်းတင်းသဵင်ႈ ဢၼ်ပဵၼ်မၢၼ်ႈသၢမ်တူဝ်ၼႆႉၶႃႈၼႃႈ။ ပီႈၼွင်ႉၶဝ် ၸွင်ႇပွင်ႇၸႂ်ၶႃႈ။ ၵမ်းၼႆႉ ဢၼ်ပဵၼ်ပွတ်းၵၢင် ပဵၼ်ၸုမ်းလူင်ပွင်ၸိုင်ႈ ႁိုဝ် ၸုမ်းသိုၵ်းၵူၼ်းမိူင်း ၸုမ်းလူင်ပွင်ၸိုင်ႈ NUG ၸုမ်း PDF ၸုမ်း PDF ၼႆႉ တေမီးၼႂ်းမိူင်းယၢင်း မိူင်းၶျၢင်း မိူင်းမွၼ်း ဢၼ်ၼႆႉ ၽၢႆႇတၢင်းၼႆႉ မီးဝႃႈ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းတႆးၼႆႉ လႆႈႁပ်ႉတင်းသၢမ်တူဝ်ၶႃႈၼႆႉ။ ၸွင်ႇပီႈၼွင်ႉၶဝ် ပွင်ႇၸႂ်ၼႆႉ ႁပ်ႉတင်းသၢမ်တူဝ်။ ၵမ်းၼႆႉ ဢၼ်တင်းသၢမ်တူဝ်ၼႆႉ ႁၢင်မၼ်းၵေႃႈ ယူႇဝႆႉၼႂ်းမိူင်းတႆး၊ ႁူဝ်မၼ်းၵေႃႈ ယူႇၼႂ်းမိူင်းတႆး၊ ၵၢင်မၼ်းၵေႃႈ ယူႇၼႂ်းမိူင်းတႆးၶႃႈ။ မၼ်းတဵမ်တူဝ်ၶႃႈၼႃႈ။ မၼ်းပဵၼ်တူဝ်တဵမ်တဵမ် ဢၼ်ယူႇဝႆႉၼႂ်းမိူင်းတႆး။ ၵမ်းၼႆႉ ၸုမ်းသိုၵ်းၸၢဝ်းၶိူဝ်း ဢၼ်ယူႇဝႆႉၼႂ်းမိူင်းတႆးၼၼ်ႉ ၸွင်ႇၶဝ်လႅတ်းၼႆ ဢမ်ႇလႅတ်းၶႃႈ။ ထၢမ်ဝႃႈ ၶဝ်ငိူဝ်ႈႁႃႉၼႆ ၶႃႈ ပေႃးပဵၼ်ၶႃႈႁဝ်းတွပ်ႇတႄႉ လႆႈဝႃႈငိူဝ်ႈၶႃႈၼႃႈ၊ ငိူဝ်ႈၶႃႈ။ ပၢႆပႃးၸုမ်းသိုၵ်းတႆးၶႃႈဢေႃႈ ငိူဝ်ႈ။ ၸုမ်းသိုၵ်းတႆးပွတ်းႁွင်ႇ ဢၼ်တွင်ႇႁၼ်ၶႃႈၼႆႉ ပေႃးၶႃႈမႃးလၢတ်ႈၸွမ်းၸိူင်ႉၼႆ ၶဝ်ၵေႃႈသမ်ႉတေၽိတ်းၸႂ်ထႅင်ႈၶႃႈ။ တႆးႁဝ်းၶႃႈၼႆႉ သင်ဝႃႈ ပေႃးႁဝ်းၶႃႈလၢတ်ႈဝႃႈ တႆးႁဝ်းငိူဝ်ႈၼႆ သမ်ႉပႃးၵဝ်ၶႃႈၸၢႆးဝၼ်းၵေႃႉၼိုင်ႈ ဢၼ်ငိူဝ်ႈၼႆႉ။ ၵွပ်ႈသင်လႄႈ ဢၼ်ၵဝ်ၶႃႈငိူဝ်ႈၼႆႉသမ်ႉ ၵဝ်ဢမ်ႇလႆႈယိပ်း ၵဝ်ၶႃႈသမ်ႉလႆႈယိပ်းၵွင်ႈၵၢင်ႇ ၵဝ်ၶႃႈသမ်ႉလႆႈယိပ်း ဢႃႇၼႃႇသိုၵ်း ၵဝ်ၶႃႈသမ်ႉလႆႈပဵၼ်ၵူၼ်းသိုၵ်း။ ဢၼ်ၼႆႉ ၵဝ်ၶႃႈပဵၼ်ၵူၼ်းမိူင်းငိူဝ်ႈၼၼ်ႉတႄႉ ဢမ်ႇပႆႇပဵင်းၼမ်ႉငိူဝ်ႈၸႃႉ ဢၼ်ယိပ်းၵွင်ႈၵၢင်ႇႁေ ပၼ်ၽူႈၶဵၼ်ၸႂ်ႉလဵၼ်ႈတၢင်းသၢႆႉတၢင်းၶႂႃၼၼ်ႉၶႃႈၼႃႈ။ လွင်ႈတၢင်းပိူင်ပဵၼ်ၸိူဝ်းၼႆႉ ႁဝ်းၶႃႈမႃးဝူၼ်ႉၶုၵ်းထူပ်းၶိုၼ်းလႄႈ လွင်ႈတၢင်းဢၼ်ႁဝ်းၶႃႈၶႂ်ႈႁၼ် လွင်ႈတၢင်းဢၼ်ၵူၼ်းမိူင်းၶႂ်ႈပဵၼ် ၸုမ်းယိပ်းၵွင်ႈၵၢင်ႇ ၸုမ်းလႂ်လႃႇ ပွင်ႇၸႂ်ပၼ်ၵူၼ်းမိူင်း၊ ဢမ်ႇမီးၸုမ်းလႂ်ပွင်ႇၸႂ်ပၼ်ၵူၼ်းမိူင်းလူး။ ပေႃးဝႃႈၵူၼ်းမိူင်းလၢတ်ႈဢွၵ်ႇမႃးၽိတ်းဢိတ်းၼိုင်ႈၼႆ တႃႇတေပေႃႉ တႃႇတေႁႅမ် တႃႇတေၸွပ်ႇသွၵ်ႈ ႁႃပီႈၼွင်ႉၸိူဝ်ႉၶိူဝ်း ႁႅမ်တၢႆပႅတ်ႈတင်းၸိူဝ်ႉတင်းၶိူဝ်းမၼ်း။ ဢွၵ်းဢေႃတၢင်းလႅတ်းတႆးၼႆႉ မၼ်းမီးဝႆႉၵႃႈၼႆႉၵူၺ်း၊ မၼ်းမီးသင်လီသေၵႂႃႇၼႆဝႃႈ။ ပေႃးၶႃႈလၢတ်ႈၸိူင်ႉၼႆ ယႃႇပေၽိတ်းၸႂ်ၶႃႈၼႃႈ။ လွင်ႈပိူင်ပဵၼ်ၸိူဝ်းၼႆႉ မၼ်းပဵၼ်လွင်ႈတႄႉလၢႆလၢႆၶႃႈယဝ်ႉ။ ႁဝ်းၶႃႈပၢႆႈဢမ်ႇလႆႈၶႃႈ။ ပေႃးဝႃႈဢၼ်သူၸဝ်ႈဝႃႈ ၵၢၼ်ပိူင်ပဵၼ်ၼႂ်းမိူင်းတႆးႁဝ်းၶႃႈၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ သိုၵ်းတႆးႁဝ်းၶႃႈၼႆႉ ၼမ်သေပိူၼ်ႈၶႃႈ။ ၵူၺ်းၵႃႈ လွၵ်းလၢႆးပၵ်းပိူင်တႆးႁဝ်းၶႃႈၼၼ်ႉ လိူဝ်သေပေႉၵိၼ်ၵူၼ်းမိူင်းလႄႈ လိူဝ်သေပႂ်ႉၸွပ်ႇၶၢဝ်ႇၵူၼ်း ဢဝ်ၶၢဝ်ႇဢဝ်ငၢဝ်းတၢင်ႇၶၢဝ်ႇ လၢတ်ႈၶၢဝ်ႇလွင်ႈမၢၼ်ႇမႅၼ်ႈၼၼ်ႉၼႆႉ ၶိုၼ်းႁႅမ်တၢႆပႅတ်ႈၵူၼ်းမိူင်း ဢမ်ႇမီးသင်ၶႃႈၼႃႈ၊ ဢမ်ႇမီးသင်။ ၵွပ်ႈပိူဝ်ႈလွင်ႈယွၵ်းယွၵ်း လွင်ႈၵႅၵ်ႉၵႅၵ်ႉၸိူဝ်းၼႆႉ မၼ်းမႃးတီႈၵူၼ်းမိူင်းၶႃႈ၊ မၼ်းမႃးတီႈၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇမီးပၢႆးဝူၼ်ႉၶႃႈၼႃႈ။ မိူဝ်ႈမၼ်းယူႇႁိူၼ်းၼၼ်ႉ ပဵၼ်ၵူၼ်းလီတႄႉတႄႉဝႃႈၶႃႈ။ ၽိူဝ်ႇလႆႈၵျွၵ်းၶဝ်ႈၵႂႃႇယိပ်းၵွင်ႈဝႃႈၼႆ ပဵၼ်ဢၢႆႈမႅၼ်ႈၶႅၼ်ႇ ဢၢႆႈၼႃႈလိူမ်ႈမွၼ်ႇၵႃႈၼႆႉ မီးမႃးတင်းၼမ်ၶႃႈ။ ဢမ်ႇၸႂ်ႈဝႃႈ ၶဝ်ႈၵႂႃႇႁဵတ်းသိုၵ်းယဝ်ႉ တႃႇတေဢီးလူပေႃႈမႄႈပီႈၼွင်ႉၵူၼ်းမိူင်း။ မိူဝ်ႈမၼ်းပဵၼ်ၵူၼ်းမိူင်းၼၼ်ႉ ထုၵ်ႇတပ်ႉသိုၵ်းၼၼ်ႉပေႉၵိၼ် ထုၵ်ႇတပ်ႉသိုၵ်းၼႆႉ ပၼ်တၢင်းယၢပ်ႇၽိုတ်ႇ ထုၵ်ႇတပ်ႉသိုၵ်းၼႆႉ ဢထမ်ႇမတဵၵ်းတဵင်ၼႆႉ မၼ်းလိုမ်းဝူၼ်ႉပႅတ်ႈၵၼ်ၼၼ်ႉၼႃႇ။ မိူဝ်ႈမၼ်းၵျွၵ်းၶဝ်ႈၵႂႃႇလႄႈ လႆႈၵမ်ၵွင်ႈၼၼ်ႉ ပၢႆးဝူၼ်ႉဢၼ်လီလီ မိူဝ်ႈမၼ်းပဵၼ်ၵူၼ်းႁိူၼ်းၼၼ်ႉ ဢဝ်ၸပ်းပဵၼ်ၵူၼ်းဢၢႆႈငိူဝ်ႈငႃႉၵႂႃႇၵမ်းသိုဝ်ႈၶႃႈၼႃႇ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉၽိတ်းၸႂ်ၶႃႈ။ ၵမ်းၼႆႉ ဢၼ်ပိူၼ်ႈဝႃႈ လဵင်ႉၶဝ်ႈႁႂ်ႈမႂ်းလၵ်း လဵင်ႉၽၵ်းႁႂ်ႈမႂ်းယႂ်ႇ ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းဢၼ်ယိပ်းၵွင်ႈႁေ ႁဵတ်းၶႅင်ႇတႃႉၵဝ် ၵဝ်ၶႅင်ႇတႃႉမႂ်းယူႇၼၼ်ႉ လဵင်ႉၶဝ်ႈႁႂ်ႈမႂ်းငိူဝ်ႈ လဵင်ႉၽၵ်းႁႂ်ႈမႂ်းပဵၼ်ၶီႈၶႃႈၸႂ်ႉပိူၼ်ႈၼၼ်ႉၵူၺ်း။ ဢမ်ႇၸႂ်ႈလဵင်ႉၶဝ်ႈႁႂ်ႈမႂ်းလၵ်း လဵင်ႉၽၵ်းႁႂ်ႈမႂ်းယႂ်ႇဢေႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈလဵင်ႉၶဝ်ႈႁႂ်ႈမႂ်းငိူဝ်ႈ လဵင်ႉၽၵ်းႁႂ်ႈမႂ်းၵႂႃႇပဵၼ်ၶီႈၶႃႈပိူၼ်ႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်း ၶိုၼ်းၵႂႃႇတၢင်ႇတူၺ်း ၶိုၼ်းၵႂႃႇလၢတ်ႈၼႄတူၺ်း။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈတေဢၢၼ်းတိုၵ်း ၽူႈၶဵၼ်ၽူႈမိူၵ်ႈမႆႈၼႆႉ ၸုမ်းလဵဝ်ၼႆႉ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ ဢၼ်ၼႆႉ လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ လွၵ်ႇလႅၼ်ၵဵပ်းသိုၵ်း တႃႇတေဢဝ်ၵႂႃႇတၢႆလၢႆလၢႆၵူၺ်း ဢမ်ႇမီးၽွၼ်းလီသင်။ ၵူဝ်ၸၢဝ်းၶိူဝ်းႁဝ်းၶိုၼ်ႈယႂ်ႇလႄႈ ပိူၼ်ႈၸင်ႇၸၢင်ႈၵူၼ်းလူင်ၽူႈဢွၼ်ႁူဝ်ငိူဝ်ႈၸိူဝ်းၼႆႉ ႁဵတ်းသိုၵ်းႁေ တႃႇတေၵဵပ်းသိုၵ်းႁေ ဢဝ်လုၵ်ႈလၢၼ်တႆးႁဝ်းၶႃႈၵႂႃႇတိုၵ်းၵၼ် ဢဝ်လုၵ်ႈလၢၼ်ၸၢဝ်းၶိူဝ်းၵႂႃႇယိုဝ်းၵၼ်တၢႆၶိုၼ်းၸိူင်ႉၼၼ်ၶႃႈယဝ်ႉ။ ပေႃးႁဝ်းၶႃႈထၢမ်ၸိူင်ႉၼႆလႃႇ တေတွပ်ႇၵၼ်ၸိူင်ႉႁိုဝ်ၶႃႈ။ ဢၼ်ၵႂႃႇတိုၵ်းမၢၼ်ႈ ဢၼ်ၵႂႃႇတိုၵ်းၽူႈၶဵၼ်ႁေ လႆႈလူၼိူဝ်ႉလိူတ်ႈသၢႆၸႂ်ၵႂႃႇၼၼ်ႉ လီလႆႈယုၵ်ႉယွင်ႈဢဝ်ၵုင်ႇမုၼ်ၶဝ်။ ၵူၺ်းၵႃႈ ဢဝ်လုၵ်ႈလၢၼ်ႁဝ်းၶႃႈၵႂႃႇၽိုၵ်းၵၢၼ်သိုၵ်း ဢမ်ႇႁူႉတီႈပွင်ႇတီႈၵႂႃႇ ဢမ်ႇႁူႉတီႈယိုဝ်း တႃႇတေလၢႆးမူပ်ႇလၢႆးၵၢၼ်းၸိူင်ႉႁိုဝ် ႁဝ်းဢမ်ႇပႆႇမေႃတဵမ်ထူၼ်ႈ ဢဝ်ၶိုၼ်းၵႂႃႇၶဝ်ႈၼႃႈတိုၵ်းပၢင်တိုၵ်း တႆးတေႃႇတႆး မိူဝ်ႈပၢၼ်ပူၼ်ႉမႃး လႄႈ ၸုမ်းၸၢဝ်းၶိူဝ်း ဢၼ်ႁဵတ်းသိုၵ်း ၼႂ်းၸုမ်းသိုၵ်းတႆးႁဝ်းၶႃႈၼၼ်ႉ ပိူၼ်ႈမွင်းႁႂ်ႈတႆးႁဝ်းၶႃႈဢွၼ်ႁူဝ် တႆးႁဝ်းၶႃႈသမ်ႉ ၵုမ်ႇႁဵတ်းၸိူင်ႉႁိုဝ်ၶႃႈ။ ၵုမ်ႇဢဝ်မေးၼွႆႉမေးၼၢင်းၵႂႃႇ ၵုမ်ႇၵႂႃႇဢဝ်လွင်ႈယွင်ႈမႃႉ ၸွမ်းယႃႈမဝ်းၵမ် ၵႂႃႇယွင်ႈၸွမ်းငိုၼ်းတွင်း ဢၼ်လႆႈၵဵပ်းၶွၼ်ႇ ယွၼ်းငိုၼ်းတီႈပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆႉ မႃးၸႂ်ႉပဵၼ်ဢႃႇၼႃႇတူဝ်ၸဝ်ႈၵဝ်ႇ။ ယွင်ႈမႃႉၸိူင်ႉၼႆႁေ တႃႇတေဢွၼ်ႁူဝ်ထူဝ်းၼႃႈမိူင်းတႆးႁဝ်းၶႃႈ ပူၼ်ႉဢွၵ်ႇလွတ်ႈတႂ်ႈၶီႈၶႃႈၼၼ်ႉ ၼႂ်းၸုမ်းၼိုင်ႈၼႆႉ ၵဝ်ၶႃႈတိုၼ်းဢမ်ႇႁၼ်သေဢိတ်းၶႃႈ။ ဢၼ်ၵဝ်ၶႃႈၼႆႉႁၼ် ဢၼ်ၵဝ်ၶႃႈႁၼ်တႄႉ ပဵၼ်လွၵ်းလၢႆး ဢၼ်ၸၼ်ႉတႅမ်ႇလႄႈငိူဝ်ႈငႃႉ ဢမ်ႇမီးပၢႆးတႃႇတေၶိုၼ်ႈသုင်လႄႈႁိူဝ်ႈႁိူင်း ပိူင်သႂ်ၵႂႃႇဝၼ်းတႃႇမိူဝ်းၼႃႈ။ ၼင်ႇႁိုဝ်ၼေႃႇတႅၼ်းၶိူဝ်းႁဝ်း တေလႅတ်းသႅဝ်းၶိုၼ်ႈမႃးၼၼ်ႉ ၵူၼ်းလူင်ၽူႈဢွၼ်ႁူဝ် ဢၼ်ၶဵဝ်ႈဝၢင်ႇ ငႃးသွၼ်ႇၸိူဝ်းၼၼ်ႉ လီလႆႈပူတ်းဢႃႇၼႃႇတူဝ်ၸဝ်ႈၵဝ်ႇႁေ ပၼ်ၵူၼ်းမီးပၢႆးပိၺ်ႇၺႃႇၶဝ် ၶိုၼ်ႈမႃးပုတ်ႈတၢင်တႅၼ်းႁဵတ်းၵႂႃႇၶဝ် ၼႃႈ။ ၵႃႈသူၸဝ်ႈၶႂ်ႈၵျႃႉၵႃႈ ၵဝ် ၸုမ်းၵဝ်ၵတ်ႉ ၸုမ်းၵဝ်ၶႅၼ်ႇ ၸုမ်းၵဝ်ယိုဝ်းသိုၵ်းၵျႃႉ ၸုမ်းၵဝ်ယိုဝ်းသိုၵ်းၶႅၼ်ႇ ၸုမ်းၵဝ်မီးဢူၺ်းလီၼမ် ၸုမ်းၵဝ်လႆႈပဵၼ် လုၵ်ႈၸုမ်းၼၼ်ႉ လုၵ်ႈၸုမ်းၼႆႉ ၵႃႈသူၶႂ်ႈၶႅၼ်ႇၼႃႈ ၶႅၼ်ႇၵဝ်ၶႅၼ်ႇမႂ်းဝႆႉ ၶႅၼ်ႇတေႃႇၵူၼ်းမိူင်းဢေႈ တႃႇတေၶႅၼ်ႇႁႂ်ႈၽူႈၶဵၼ်ပၢႆႈႁဝ်းၼၼ်ႉ မီးၶႃႈလူး ၼႃႈ။ မိူၼ်ၸိူင်ႉၼင်ႇ ၸုမ်းလုၵ်ႉၽိုၼ်ႉတႆးႁဝ်းၶႃႈ မီးလၢႆၸုမ်းၼႆႉ ပေႃးထၢမ်ဝႃႈ SSPP ၶူဝ်းၶဵဝ်ႁဝ်းၶႃႈ တိုၵ်းသိုၵ်းမၢၼ်ႈယူႇႁႃႉၼႆ ဢမ်ႇတိုၵ်းၶႃႈ။ ႁဵတ်းၵျၢင်ႉၵူၺ်း ႁဵတ်းဢဝ်ပုင်ႇၽၢင်ႁၢင်ႈမၼ်းၵူၺ်း။ ၵူၺ်းၵႃႈ တီႈတႄႉတႄႉၼၼ်ႉ မၢင်တီႈၼႆႉ ဢမ်ႇထုၵ်ႇလီသုမ်း သိုၵ်းၶူဝ်းၶဵဝ်ႁဝ်းၶႃႈ ထွႆပၼ်လၢႆလၢႆ။ မၢင်တီႈၼၼ်ႉ ႁဝ်းတၢၼ်ႇလီဢွင်ႇပေႉယူႇတႄႉတႄႉဢႃႈ။ ဢၼ်ၼႆႉ ႁဝ်းလႆႈထွႆပႅတ်ႈ ႁဝ်းလႆႈသုတ်ႉပၼ်မၢၼ်ႈပႅတ်ႈ။ ဢၼ်ၼႆႉ မၼ်းပွင်ႇဝႃႈ ၵူၼ်းလူင်ၽူႈဢွၼ်ႁူဝ်ၼၼ်ႉ ၵိၼ်ၸၢင်ႈသိုၵ်းမၢၼ်ႈသေ ၶိုၼ်းမႃးလွၵ်ႇလႅၼ် ၵူၼ်းၸၢဝ်းၶိူဝ်းတႆးႁဝ်းၶႃႈလႄႈ ဢၼ်ၵူၼ်းၵူႈၸၢဝ်းၶိူဝ်း ၶဝ်ႈမႃးႁၢပ်ႇထၢမ်းၵၢၼ် ၼႂ်းတပ်ႉသိုၵ်းပႃႇတီႇႁဝ်းၶဝ် ၸႂ်ႈႁႃႉ ဢမ်ႇၸႂ်ႈၼႆ။ ၼႂ်းဝၼ်းမိူဝ်ႈၼႆႉ ၵူၼ်းဢၼ်လႅတ်းသႅဝ်း ဢၼ်ၶႂ်ႈၽၢတ်ႇဢွၵ်ႇလႄႈ ဢၼ်ၶႂ်ႈႁဵတ်းၽူႈဢွၼ်ႁူဝ်တႆးၼၼ်ႉ မီးတင်းၼမ်ၶႃႈ မိူဝ်ႈလဵဝ်ၼႆႉ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ ၶႂ်ႈဢွၼ်ႁူဝ်တႆးဢႃႈ၊ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵေႃႈ ၶႂ်ႈဢွၼ်ႁူဝ်တႆး၊ မိူၼ်ၸိူင်ႉၼင်ႇ သိုၵ်းဝႃႉ ၶႅၼ်းၼႃႇ ၶႂ်ႈပဵၼ်လူင်ပွင်ၸိုင်ႈမိူင်းတႆး ဢုပ်ႉပိူင်ႇမိူင်းတႆးၵႂႃႇ ပတ်းပိုၼ်ႉၵွၼ်ႇၶဝ် ၼႃႈ၊ ၶႂ်ႈဢုပ်ႉပိူင်ႇမိူင်းတႆးၵႂႃႇ ပတ်းပိုၼ်ႉၵွၼ်ႇၶဝ်။ ၵွပ်ႈသင်လႄႈ ဝႃႉၼႆႉ မၼ်းတေဢုပ်ႉပိူင်ႇမိူင်းတႆးလႆႈၼႆႉ ဢမ်ႇၸႂ်ႈဝႃႈ မၼ်းၸုမ်းလဵဝ်လႄႈ တေလႆႈဢုပ်ႉပိူင်ႇမႃး၊ ဢမ်ႇၸႂ်ႈဝႃႈ မၼ်းၸုမ်းလဵဝ်လႄႈ တေလႆႈဢုပ်ႉပိူင်ႇမႃး။ မၼ်းမီးမႃးထႅင်ႈ ၶႄႇ မၢၼ်ႈ ဝႃႉ။ ယဝ်ႉၵေႃႈ ဢၼ်ပဵၼ်ၶီႈၶႃႈဝႃႉၼႆႉ သမ်ႉပဵၼ်ၽႂ်လႃႇ။ ၸုမ်းပျီႇသူႉၸိတ်ႉၵေႃႈ ပဵၼ်ၶီႈၶႃႈဝႃႉ၊ ၸုမ်းသိုၵ်း SSPP ၵေႃႈ ပဵၼ်ၶီႈၶႃႈဝႃႉ၊ ၸုမ်းသိုၵ်းလွႆၵေႃႈ ပဵၼ်ၶီႈၶႃႈဝႃႉ၊ ၸုမ်းသိုၵ်းၵူဝ်းၵၢင်ႉ MNDAA ၵေႃႈ ပဵၼ်ၶီႈၶႃႈဝႃႉ၊ ၸုမ်းသိုၵ်းမိူင်းလႃးၵေႃႈ မၼ်းဢမ်ႇမီးႁႅင်းတႃႇတေတိုၵ်းသိုၵ်းဝႃႉလႆႈ၊ မၼ်းၵေႃႈ ၵႃႈလႆႈဢူၼ်ႈဢွၼ်ႇတေႃႇသိုၵ်းဝႃႉယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်မီးတူဝ်လဵဝ်ႁူဝ်လဵဝ်သေ တႃႇတေတင်ႈၶိုၼ်ႈမႃးတိၵ်းတိၵ်းၼၼ်ႉ မီးၸုမ်း RC။ RC ၼႆႉ ပေႃးတူၵ်းလွၵ်းမၢၼ်ႈလႄႈ ဝႃႉသွင်တူဝ်ၼႆႉ ဝၢင်းၽႅၼ်တႃႇတေၶဝ်ႈၼႂ်းၼႃႈတီႈ RCSS ၵုမ်းၵမ်လႄႈ တေဢမ်ႇဢဝ်ၵၢၼ်မိူင်းၵႄႈလိတ်ႈ ႁႂ်ႈမၼ်းပေႃးပူၼ်ႉလွတ်ႈၵႂႃႇလႆႈၼႆ RCSS ၼႆႉ တူၵ်းသုမ်းထႅင်ႈၶႃႈ ၼႃႈ။ သူၸဝ်ႈပၵ်းတႃပႂ်ႉတူၺ်းလီလီၶႃႈ။ ၼႂ်းမိူင်းတႆးပွတ်းဢွၵ်ႇ ၶူင်းၵေႃႈပဵၼ်ဝႃႉလၢႆလၢႆၶႃႈ။ မိူင်းတႆးပွတ်းတူၵ်းၶူင်း ပိူၼ်ႈဢဝ်သိုၵ်းၶူဝ်းၶဵဝ်ထူဝ်းသိုၵ်းႁေ ဝႃႉဢမ်ႇလႆႈတိုၵ်း။ ၵူၺ်းၵႃႈ တႆးတိုၵ်းတႆးႁေ ဢဝ်ဝႃႉမႃးပွႆႇပၵ်းဝႆႉ မိူၼ်ၸိူင်ႉၼင်ႇ ထုင်ႉပူင်း ၶိုၼ်ႈမိူဝ်းၵႂႃႇႁွတ်ႈထိုင် လႃႈသဵဝ်ႈ သႅၼ်ဝီၼႆႉ ပဵၼ်သိုၵ်းဝႃႉ။ ဢၼ်တီႈသိုၵ်းဝႃႉ မီးလုမ်းပၵ်းယူႇတီႈသႅၼ်ဝီလႄႈ သိုၵ်းၵူဝ်းၵၢင်ႉ လႆႈဢုပ်ႉပိူင်ႇသႅၼ်ဝီၵႂႃႇၼၼ်ႉၼႆႉ လွၵ်းလၢႆးပၢႆးမၢၵ်ႈမီး ပိူၼ်ႈဢုပ်ႇၵၼ်လႆႈလႄႈ မိူၼ်ၸိူင်ႉၼင်ႇ လႃႈသဵဝ်ႈၼႆႉ ပိူၼ်ႈဝႃႈ သိုၵ်းၵူဝ်းၵၢင်ႉ ဢမ်ႇမီးယဝ်ႉၼႆ တိုၵ်ႉမီးယူႇၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ တိုၵ်ႉမီးယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈလမ်ၼမ်ႉယၵ်ႉမိုဝ်းၵၼ်။ ၵူၺ်းၵႃႈ SSPP ၵူၼ်းလူင်ၶူဝ်းၶဵဝ်ႁဝ်းၶႃႈ ဢမ်ႇႁူႉႁႃႉ လွၵ်းလၢႆးၽႅၼ်ၵၢၼ်ၸိူဝ်းၼႆႉ ႁူႉၶႃႈဢေႃႈ။ ႁဵတ်းသင်ဢမ်ႇႁူႉၶႃႈလႃႇ။ ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ပႆႇလူႉၵွႆၶႃႈလူး။ မိူၼ်ၸိူင်ႉၼင်ႇ ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ပွတ်းၸၢၼ်းၵေႃႈ ဢမ်ႇလႆႈလူႉၵွႆၶႃႈလူး။ ၵူၺ်းၵႃႈ မၼ်းဢမ်ႇၸၢင်ႈတိုင်ႈၶိုၼ်ႈၼႃႈလႄႈ ၵႃႈလႆႈယုတ်းယင်ႉ ဢဝ်ၵၢၼ်မိူင်းၵႄႈလိတ်ႈဢမ်ႇလႆႈ။ ပႂ်ႉတူၺ်းဝၢႆးပၢင်လိူၵ်ႈတင်ႈ ပီ 2026 ယဵပ်ႇၶဝ်ႈပီ 2027 ၼႆႉ ၸၢင်ႈပဵၼ်ပၢင်တိုၵ်းဢၼ်ယႂ်ႇလူင် ပုၼ်ႈတႃႇတႆးႁဝ်းၶႃႈၵေႃႈပဵၼ်လႆႈ။ ၵဝ်ၶႃႈၼွင်ႉတႃႉ မႆႈၸႂ်ယူႇၸုမ်းလဵဝ်ၵူၺ်း။ လိူဝ်သေၵူႈၸုမ်းၸုမ်း ၵူႈၸုမ်းၸုမ်း ဢၼ်ယူႇၼႂ်းမိူင်းတႆးၼႆႉ မီးၸုမ်းသိုၵ်းဢၼ်လဵဝ် ဢၼ်ၵဝ်ၶႃႈမႆႈၸႂ်တႃႇသေႇၼႆႉ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ဢၼ်ၼႆႉ မၼ်းမီးၽႂ်ႁူမ်ႈၸွမ်းမၼ်းလႆႈ။ ၵွပ်ႈပိူဝ်ႈႁဵတ်းသင်လႄႈ ပိူၼ်ႈဢမ်ႇႁူမ်ႈၸွမ်းမၼ်းလႆႈလႃႇၼႆ မၼ်းမီးၽႅၼ်ၵၢၼ်တႃႇတေၵူတ်ႇလၢင်ႉၽဵဝ်ႈမူၺ်ႉ ယႃႈမဝ်းၵမ် ၵူၼ်းၵႃႉၶၢႆၵူၼ်း ၸုမ်းၵျႃးၽႅၼ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းပိူၼ်ႈၸိူဝ်းၼႆႉ ၶဝ်ဢမ်ႇႁပ်ႉလႆႈသေမဵဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူႈၸုမ်းၸုမ်း ဢၼ်ယူႇၼႂ်းမိူင်းတႆးၼႆႉ ဢၼ်ယူႇၼႂ်းမိူင်းႁူမ်ႈတုမ်တႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉ ပၢႆပႃးတင်းသိုၵ်းမၢၼ်ႈထႅင်ႈ ဢၼ်ဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉလႄႈ ဢဝ်ႁူမ်ႇလူမ်ႈၸုမ်းလဝ်ႈပၢၼ်ႇၶႄႇ ဢၼ်မႃးမႄးၶုတ်းၼႂ်းတူင်ႈႁႆႈတူင်ႈၼႃး မိူၼ်ၸိူင်ႉၼင်ႇ ပွတ်းဢွၵ်ႇၶူင်း ၸဵမ်ၸႃႉၵႂႃႇၸိူဝ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉ လႃႈသဵဝ်ႈ ၶိုၼ်ႈမိူဝ်းၵႂႃႇသႅၼ်ဝီၸိူဝ်းၼႆႉ မၼ်းပႃးသိုၵ်းမၢၼ်ႈသိုၵ်းဝႃႉ ႁူမ်ႈၵၼ်ၵိၼ်ႁေ ယႃႉၼင်လိၼ်မႄႈမိူင်းတႆးႁဝ်းၶႃႈ ယႃႉၼင်လိၼ်ၵူၼ်းမိူင်းတႆးႁဝ်းၶႃႈ။ ဢၼ်ၼႆႉပွင်ႇဝႃႈ ပိူၼ်ႈႁူမ်ႈၵၼ်ႁဵတ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်ငိူဝ်ႈသေပိူၼ်ႈလႄႈ ဢမ်ႇႁူႉတီႈပွင်ႇမၼ်းၼၼ်ႉ ဢၼ်ပႂ်ႉၵဵပ်းၶွၼ်ႇယွၼ်းၵိၼ်ၶဝ်ႈၵူၼ်းမိူင်းယူႇၵူႈဝၼ်းၼႆႉ ပဵၼ်သိုၵ်းၶူဝ်းၶဵဝ်ႁဝ်းၶႃႈ ပွတ်းၼၼ်ႉ ၸွင်ႇၸႂ်ႈၶႃႈႁိုဝ်။ သူၸဝ်ႈၵေႃႉလႂ်ၵေႃႈယဝ်ႉဢႃႈ ဢၼ်ဝႃႈ ပၢႆႈၵႂႃႇယူႇမိူင်းထႆး လၢတ်ႈဢႅပ်ႇဢႅပ်ႇ ဢၼ်မႂ်းဢမ်ႇပၢႆႈႁေ မႂ်းယူႇမိူင်းတႆးႁေ ၵမ်ႈၵွင်ႈႁေ ပႂ်ႉၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉၶႃႈလူး။ မႂ်းဢဝ်ဢွၵ်းဢေႃတီႈလႂ်မႃးသႂ်ႇလႃႇ ၼႂ်းႁူဝ်မႂ်းၼၼ်ႉ၊ မႂ်းဢဝ်ၶီႈၵႂၢႆးႁႃႉ ၶီႈဝူဝ်းမႃးသႂ်ႇၼႂ်းႁူဝ်မႂ်း ပေႃးတေဝႃႈၼၼ်ၸိူင်ႉၼႆၼႃႇ ၵဝ်ၶႃႈၶၢၼ်ႉထဵင်ဢႃႈ။ ဢၼ်ၵူၼ်းမိူင်းတႆးႁဝ်းၶႃႈလႆႈပၢႆႈ ဢၼ်မႃးထုၵ်ႇၺွပ်း ထုၵ်ႇၺႃး ၸဝ်ႈၼႃႈတီႈၽၢႆႇမိူင်းပိူၼ်ႈ ၺွပ်းႁေတူၵ်းၶွၵ်ႈ သူင်ႇမိူဝ်းၵႂႃႇၼၼ်ႉ ပိူၼ်ႈဢဝ်ငိုၼ်းမႂ်းမႃးႁႃႉ၊ မႂ်းဢဝ်ငိုၼ်းမႂ်းၸၢႆႇဢွၵ်ႇပၼ်ပိူၼ်ႈမႃးႁႃႉ။ ယဝ်ႉ ပေႃးပိူၼ်ႈၺွပ်းဢွၵ်ႇၵႂႃႇမိူဝ်းယဝ်ႉၼႆ ၼီႈၼၼ်ႉမၼ်းဢမ်ႇၵႂႃႇတၢင်ႇႁူဝ်မႂ်း၊ မၼ်းတၢင်ႇၼိူဝ်ႁူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်လႆႈယၢပ်ႇၽိုတ်ႇၼၼ်ႉဢေႃႈ ၼႃႈ။ ၵဝ်တေလၢတ်ႈၼႄႁေ ၵူၼ်းဢွၵ်ႇၶၢဝ်ႇဢၼ်ဝႃႈၼႆႉ မၼ်းလူဝ်ႇလႆႈတူၺ်းတင်းသွင်ၽၢႆႇ။ ပေႃးဝႃႈသိုၵ်းႁဵတ်းထုၵ်ႇ ၵူၼ်းမိူင်းဢမ်ႇထုၵ်ႇၵေႃႈ ႁဝ်းလူဝ်ႇလႆႈဝႃႈ။ ၵမ်းၼႆႉ ဢၼ်ၵူၼ်းမိူင်းဢမ်ႇထုၵ်ႇၼႆႉ မၼ်းမီးတီႈလႂ်လႃႇ။ ၵူၼ်းမိူင်းဢၼ်သၢၼ်ၶတ်း ၸုမ်းမိူၵ်ႈမႆႈလႄႈ ၸုမ်းသိုၵ်းႁဝ်းၶႃႈသမ်ႉ ယူႇတၢင်းလင်။ ပေႃးၵူၼ်းမိူင်းႁဝ်းၶႃႈ သၢၼ်ၶတ်းၵႂႃႇယဝ်ႉ ၸုမ်းသိုၵ်းပိူၼ်ႈထွႆဢွၵ်ႇၵႂႃႇယဝ်ႉ သိုၵ်းတႆးႁဝ်း ၸင်ႇၵွႆႈပေႃႇႁူဝ်ၶဝ်ႈမႃး။ ယႃႇပေႁၼ်ႁူးလမ်လမ်ယဝ်ႉ ၸင်ႇၵွႆႈတင်ႈၶိုၼ်ႈၶႃႈလူး ၼႃႈ၊ ယႃႇပေၵွႆႈတင်ႈၶိုၼ်ႈၶႃႈ။ မိူဝ်ႈပႆႇႁၼ်ႁူးမၼ်း မိူဝ်ႈပိူၼ်ႈတိုၵ်ႉ မိူဝ်ႈတိုၵ်ႉတူၺ်း မိူဝ်ႈပိူၼ်ႈပႆတႄႉ မၼ်းဢမ်ႇႁၼ်ႁူးမၼ်းလႄႈ ၵေႃႈၵႃႈလႆႈပၢႆႈၵႂႃႇ။ ပေႃးပၢႆႈၵႂႃႇယဝ်ႉၼႆ ၵမ်းၼႆႉ ပိူၼ်ႈပိုတ်ႇၼႄယဝ်ႉ ၶိုၼ်းတင်ႈလူင်းၶိုၼ်းမႃးၼၼ်ႉ ယႃႇပေႁဵတ်းယိူင်ႈမၼ်းၶႃႈ၊ မၼ်းၶႅမ်ႉလႅပ်ႈ ၼႃႈ။ ၵဝ်ၶႃႈပဵၼ်ၵူၼ်းဝႃႈသိုဝ်ႈၶႃႈ။ ပေႃးထၢမ်မႃး မႂ်းၵျႃႉၼႃႇႁႃႉၼႆ ၵဝ်ၶႃႈဢမ်ႇၵျႃႉၶႃႈ။ ပေႃးၵဝ်ၶႃႈၵျႃႉ ၵဝ်ၶႃႈႁဵတ်းသိုၵ်းၸိူင်ႉသူ။ ဢၼ်ၵဝ်ၶႃႈတေႁဵတ်းသိုၵ်းၼၼ်ႉတႄႉ ၵဝ်ၶႃႈဢမ်ႇဢၢၼ်းပေႉၵိၼ်ၵူၼ်းမိူင်း ၼႃႈ။ ႁဝ်းၵေႃႈမီးတိၼ်မီးမိုဝ်း၊ ဢၼ်ႁဝ်းမီးၼိူဝ်ၵူၼ်းမိူင်းၼၼ်ႉ ၸိူင်ႉႁိုဝ်ၶႃႈလႃႇ။ တိၼ်မိုဝ်းႁဝ်းၵေႃႈမီး၊ ၵွင်ႈႁဝ်းၵေႃႈမီး၊ မၢၵ်ႇႁဝ်းၵေႃႈမီး၊ တပ်ႉႁဝ်းၵေႃႈမီး။ ဢၼ်ၼႆႉ တိုၵ်းႁႆႈလွၵ်းၼႃး ၵႃႈလႂ် မီးၵူၼ်းႁဵတ်း ႁဝ်းဢဝ်လုၵ်ႈၼွင်ႉတပႄးၵႂႃႇႁဵတ်းလႄႈ။ ၶၢဝ်းပုမ်ၶၢဝ်းပေႃႉ သင်ဝႃႈမၼ်းသုၵ်ႉသၵ်ႉမႃး ဢဝ်ၵူၼ်းမိူင်းၵႂႃႇပုမ်ၵႂႃႇပေႃႉပၼ်ၼႆ ဢဝ်ၵႂႃႇတမ်ပၼ် ဢဝ်ၵႂႃႇသႂ်ႇသၢင်ႈပၼ်သူလႄႈ။ ဢၼ်ၼႆႉ ဢမ်ႇလူဝ်ႇလႆႈယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း။ ယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ပိူင်ၶဝ်ႈသုၵ်းပေႃႈမႄႈပီႈၼွင်ႉၵူၼ်းမိူင်းၵူၺ်း၊ ဢမ်ႇမီးလွၵ်းလၢႆးတႃႇတေႁႄႉၵင်ႈပၼ်ၵူၼ်းမိူင်း သမ်ႉတိုၵ်ႉယွၼ်းၵိၼ်ၶဝ်ႈပိူၼ်ႈ။ မႂ်းၶၢၼ်ႉလႄႈ မႂ်းႁဵတ်းႁႃႉသိုၵ်း၊ မႂ်းၶၢၼ်ႉလႄႈ မႂ်းၶၢၼ်ႉႁဵတ်းၵၢၼ်၊ မႂ်းဢမ်ႇမီးတိၼ်မီးမိုဝ်းႁႃႉ တႃႇတေႁႃၵိၼ်ၶဝ်ႈၵူၺ်း ဢၼ်ဝႃႈၼၼ်ႉ။ ဢၼ်ၼႆႉ ပေႃးဝႃႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ ၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵႂၢမ်းလၢတ်ႈၼႆႉ မၢင်မဵဝ်းမၼ်းၵေႃႈ တွင်ႈၸႂ်ယူႇၶႃႈၼေႃႈ။ ၵႂၢမ်းလၢတ်ႈမၢင်မဵဝ်းၼႆႉ မၼ်းၵေႃႈတွင်ႈၸႂ်ယူႇ။ ၵူၺ်းၵႃႈ ၵႃႈလႆႈလၢတ်ႈၵႂႃႇၸွမ်းပိူင်ပဵၼ်မၼ်း ပဵၼ်တႄႉမီးတႄႉၼၼ်ႉၶႃႈၼႃႈ။ ဢေႃႈၶႃႈ ၵမ်းၼႆႉ ၵဝ်ၶႃႈတေၵဵပ်းဢဝ်ၶၢဝ်ႇ SSPP Info မႃးတႅမ်ႈတၢင်ႇဢိတ်း တႄႇၽတ်းႁေႃးၼႆႉဢိတ်းၶႃႈၼေႃႈ။ ဢၼ်ၼႆႉၶႃႈ ပေႃးႁဝ်းၶႃႈမႃးထွမ်ႇတူၺ်းၶၢဝ်ႇ SSPP ၶဝ်တႅမ်ႈတၢင်ႇဝႆႉၼႆတႄႉ ၼႂ်းပွတ်းၼႆႉ ပဵၼ်ၼႃႈတီႈဢၼ်ၵတ်းယဵၼ် ထႅင်ႈတီႈၼိုင်ႈၶႃႈ ၼႃႈ၊ ပဵၼ်ထႅင်ႈတီႈၼိုင်ႈ။ ဢၼ်ၼႆႉၵေႃႈ SSPP/SSA ၶဝ်ႈႁူမ်ႈပၼ်ႁႅင်း ၶဝ်ႈႁူမ်ႈပၼ်ႁႅင်း ပၢင်ၵႅဝ်ႈပွႆးလူင်း လိုဝ်ႈပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းၼႃႈတီႈ ၸႄႈဝဵင်းမၢႆ 18 ၼမ်ႉတူႈ SSPP ဢိၼ်ႇၾူဝ်ႇ တႅမ်ႈတၢင်ႇ ဝၼ်းထီႉ 18၊ 5 လိူၼ် ပီ 2026။ ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ၊ ၽၢႆႇဢုပ်ႉပိူင်ႇၼႆႉ မႂ်းဢုပ်ႉပိူင်ႇသင်။ ဢၼ်ၼႆႉ ၵဝ်ၶႃႈဢမ်ႇပွင်ႇၸႂ်ႁေပွၵ်ႈ၊ ဢၼ်ၵဝ်ၶႃႈဢမ်ႇပွင်ႇၸႂ်ႁေပွၵ်ႈၼႆႉ ၽၢႆႇဢုပ်ႉပိူင်ႇၼႆႉ ၽၢႆႇဢုပ်ႉပိူင်ႇၼႆႉ မၼ်းပဵၼ်ၽၢႆႇဢုပ်ႉပိူင်ႇ တႃႇတေၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ တေလႆႈဢဝ်ပုၼ်ႈၽွၼ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈ ၼႂ်းၼႃႈတီႈတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼၼ်ႉၼႆႉ ဢၼ်ၼႆႉၶႃႈ။ ၵူၺ်းၵႃႈ ဢၼ်သူႁဵတ်းၼႆႉ မၼ်းပႆႇထုၵ်ႇမႅၼ်ႈၼႃႇ၊ မၼ်းပႆႇထုၵ်ႇမႅၼ်ႈၶႃႈ။ ဢုပ်ႉပိူင်ႇ SSPP SSA ဢၼ်ပၵ်းသဝ်းတူင်ႉၼိုင် ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 18 ၼမ်ႉတူႈ ၸႄႈတွၼ်ႈမၢႆ 8 ၼႂ်းၼႃႈလိၼ်သိုၵ်း တပ်ႉငဝ်ႈသိုၵ်း 969 ၸိုင်ႈတႆးပွတ်းႁွင်ႇၼၼ်ႉ လႆႈၵႂႃႇၶဝ်ႈႁူမ်ႈပၼ်ႁႅင်း ပၢင်ၵႅဝ်ႈ ပွႆးဝၼ်းလိုဝ်ႈ ပၢင်သွၼ်လိၵ်ႈတႆးၶၢဝ်းမႆႈ ဢၼ်ၸတ်းႁဵတ်းၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 18 ၼမ်ႉတူႈၼၼ်ႉ ၼႆယူႇယဝ်ႉ။ ပေႃးႁဝ်းၶႃႈမႃးတူၺ်း ၽၢႆႇၶၢဝ်ႇ SSPP ၼႆႉၼႆႉ တွင်ႈၶူၼ်ႉၶႂ်ႈႁၢၵ်ႈ လွင်ႈမၢၼ်ႇမႅၼ်ႈ လွင်ႈတႄႉ လွင်ႈပိူၼ်ႈပေႉၵိၼ်တႆးၼႆႉ ဢမ်ႇႁတ်းတႅမ်ႈတၢင်ႇၶႃႈၼႃႇ၊ ဢမ်ႇႁတ်းတႅမ်ႈတၢင်ႇၶႃႈ။ ပွတ်းၼမ်ႉတူႈၼႆႉၼႆႉ ပေႃးၶႃႈႁဝ်းမႃးတူၺ်းၶၢဝ်ႇ ပွတ်းၼၼ်ႉၼႆႉ ၶႃႈႁဝ်းတေဢမ်ႇလၢတ်ႈဝႃႈ ပဵၼ်ၵူၼ်းမိူင်းႁႃႉ ၵူၼ်းသိုၵ်း ပွတ်းၼၼ်ႉၼႆႉ မၼ်းပဵၼ်လႆႈ ဢၼ်တီႈၶဝ်တႅမ်ႈတၢင်ႇၶၢဝ်ႇမႃးၼႆႉ။ ၵူၺ်းၵႃႈ ပၢင်သွၼ်လိၵ်ႈတႆးၶၢဝ်းမႆႈၼႆႉ မၼ်းပဵၼ် ၸဝ်ႈသင်ႇၶႃႇၶဝ် ၸတ်းႁဵတ်းၵႂႃႇၵူၺ်း၊ ဢမ်ႇၸႂ်ႈပႃႇတီႇမႂ်ႇသုင်ၸွမ်းတႆး၊ ဢမ်ႇၸႂ်ႈၸုမ်းၶူဝ်းၶဵဝ်ၶဝ် ဢွၼ်ႁူဝ်ပိုတ်ႇပၢင်သွၼ်လိၵ်ႈတႆး ဢမ်ႇၸႂ်ႈၶႃႈၼႃႇ။ ပေႃးၶႂ်ႈႁူႉတီႈပွင်ႇမၼ်း ဢၼ်ၼႆႉ ၶႃႈႁဝ်းတေသပ်းလႅင်းၼႄ။ မိူဝ်ႈၼႂ်းလိူၼ်မေႇ 16 ဝၼ်း မိူဝ်ႈၼႂ်းလိူၼ်မေႇ 16 ဝၼ်း ၶၢဝ်းယၢမ်းၵၢင်ဝၼ်း 12 မူင်း တေႃႇထိုင် ဝၢႆးဝၼ်း 14 မူင်းၼၼ်ႉ တၢင်တူဝ်ၽူႈၸတ်းၵၢၼ်ၸႄႈဝဵင်းမၢႆ 18 ဢွၼ်ႁူဝ်လုၵ်ႈၼွင်ႉပွင်ပၢႆၵမ်ႈၽွင်ႈသေ လႆႈၵႂႃႇၶဝ်ႈႁူမ်ႈပၼ်ႁႅင်း တီႈပၢင်ၵႅဝ်ႈ ပွႆးလူင်းလိုဝ်ႈပၢင်သွၼ် တွၼ်ႈသူးလုၵ်ႈႁဵၼ်း လိၵ်ႈတႆးၶၢဝ်းမႆႈ ဢၼ်ၸတ်းႁဵတ်းဢွင်ႈတီႈ ႁူင်းႁေႃလူင် ဝၢၼ်ႈသၢမ်ၶႃ ဢိူင်ႇမိူင်းမူႉ ၸႄႈဝဵင်းမၢႆ 18 ၼမ်ႉတူႈၼၼ်ႉလႄႈ ၼႂ်းၼၼ်ႉ မီးသင်ႇၶႃႇၸဝ်ႈ ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇ SSPP SSA ၸုမ်းမေႃသွၼ် ၸုမ်းလုၵ်ႈႁဵၼ်း ပေႃႈမႄႈၵူၼ်းမိူင်း ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈ မီး 133 ၵေႃႉ ၼႆယူႇယဝ်ႉ။ တီႈပၢင်ၵႅဝ်ႈၼၼ်ႉ ဢွၼ်တၢင်းသုတ်း ၽူႈၶိုၼ်ႈႁွတ်ႈတင်းသဵင်ႈ ဢဝ်တီႈယူႇသေ ႁူမ်ႈၵၼ်ၵၼ်ႇတေႃး ၽြႃးပဵၼ်ၸဝ်ႈ သင်ႇၶႃႇ ၽြႃးတြႃးသင်ႇၶႃႇ ၶၢမ်ႇသိၼ်ႁႃႈလႄႈ ၸဝ်ႈတူၼ်ၶူးပႃးၼိုင်ႈ မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင် ပိုတ်ႇပၼ်ဢေႃးဝႃႇတ ဢၼ်ၵဵဝ်ႇၵပ်းၵၢၼ်ပၢႆးပိင်ႇၺႃႇ ၸဵမ်ၸိူဝ်းၼႆႉယူႇယဝ်ႉ။ ဝၢႆးၼၼ်ႉ တၢင်တူဝ်ၽူႈၸတ်းၵၢၼ်ၸႄႈဝဵင်းမၢႆ 18 မွၵ်ႇလၢတ်ႈၶေႃႈၵႂၢမ်း ဢဝ်ၵုင်ႇမုၼ်ၼိူဝ် ၸုမ်းၽၢႆႇပၢႆးပိင်ႇၺႃႇလႄႈ လုၵ်ႈႁဵၼ်း တိုၵ်းသူၼ်းႁႂ်ႈလုၵ်ႈႁဵၼ်း ၶတ်းၸႂ်သွၼ်ႁဵၼ်း လိၵ်ႈလၢႆးပၢႆးပိင်ႇၺႃႇၵႂႃႇ ပီသိုပ်ႇပီသေ တိုၵ်းသူၼ်းထိုင်ပေႃႈမႄႈလုၵ်ႈႁဵၼ်း ႁႂ်ႈၶတ်းၸႂ်ပၼ်ႁႅင်းလုၵ်ႈလၢင်း သွၼ်ႁဵၼ်းပၢႆးပိင်ႇၺႃႇၵူႈပီ ၸႂ်ႉတိုဝ်းလိၵ်ႈလၢႆးပၢႆးပိင်ႇၺႃႇ ၸိူဝ်ႉၶိူဝ်းၸဝ်ႈၵဝ်ႇသေ ႁႂ်ႈမေႃၶတ်းၸႂ်လဵပ်ႈႁဵၼ်း ပိုၼ်းမိူင်းတႆး ပိုၼ်းမိူင်းတႆး ပိုၼ်းတႆး လွင်ႈၸဵပ်းသၢင်ႈၸိုင်ႈတႆး ၸဵမ်ၸိူဝ်းၼႆႉ ၼႆယူႇယဝ်ႉ။ လွင်ႈတၢင်းၸိူဝ်းၼႆႉတႄႉ ပိူၼ်ႈႁူႉၶႃႈၼႃႇ၊ ဢမ်ႇလူဝ်ႇလႆႈႁႂ်ႈသူၸဝ်ႈၵႂႃႇလၢတ်ႈလူး။ ၵွပ်ႈသင်လႃႇ မိူင်းတႆးပွတ်းႁွင်ႇၼႆႉ မၼ်းထိုင်လႆႈပဵၼ်ၸိူင်ႉၼႆမႃး၊ မၼ်းထိုင်လႆႈတူၵ်းတႂ်ႈမိုဝ်းပိူၼ်ႈ တူၵ်းတႂ်ႈၽႃႇတိၼ်ပိူၼ်ႈၼၼ်ႉ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉဢွၵ်းဢေႃ ဢၼ်ၸၼ်ႉတႅမ်ႇ ၸုမ်းပႃႇတီႇမႂ်ႇသုင်ၸိုင်ႈတႆး ၸွင်ႇၸႂ်ႈၶႃႈ၊ ၸွင်ႇတေထဵင်ပိူၼ်ႈၶႃႈ။ ၵမ်းၼႆႉ ဢၼ်လုၵ်ႈလၢင်းၵၢင်တဝ်ႈ ဢၼ်ပိူၼ်ႈဢဝ်ၶိုၼ်ႈသွၼ်ႁဵၼ်းပၢႆးပိင်ႇၺႃႇ မိူဝ်ႈပူၼ်ႉမႃး ၼႂ်းၸႄႈဝဵင်းသီႇပေႃႉ ၼႃးမၢၵ်ႇၶေႃၸႃႉၵႂႃႇၸိူဝ်းၼႆႉ ဢဝ်လုၵ်ႈဢွၼ်ႇဢႃႇသၢၵ်ႈ 5 ၶူပ်ႇ ၶိုၼ်ႈတေႃႇထိုင် 13 ၼၼ်ႉ ဢဝ်ၵႂႃႇသၢင်ႈၼီႈဝႃႉၼၼ်ႉ တေႃႇထိုင်ၼႂ်းဝၼ်းမိူဝ်ႈၼႆႉ ၽႂ်ပဵၼ်ၽူႈဢွၼ်ႁူဝ်ၵေႃႉၸတ်းလႄႈ ဢဝ်ၵႂႃႇသၢႆႈတႅၼ်းၼီႈဝႃႉၼႆ ၶိုၼ်းတွပ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တီႈၼႆႈဢိတ်းၼိုင်ႈၶႃႈ။ လွင်ႈၶွင်ႉၶမ်ၸႂ်ၸိူဝ်းၼႆႉ မၼ်းတိုၵ်ႉဢိုၵ်ႉၼိုၵ်ႉၼႂ်းၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢမ်ႇၶၢတ်ႇဢမ်ႇဝၢႆး ဢမ်ႇမီးဝၼ်းလူင်ဝၼ်းလိုမ်းလႆႈသေပွၵ်ႈၶႃႈၼႃႈ။ ယႃႇပေဢဝ်မူၼ်ႇမုၵ်ႉဢွၼ်ႇ ၼိုင်ႈၵမ်ၼၼ်ႉ တေမႃးထူမ်လုၵ်းၼမ်ႉမေႃႇဢၼ်လိုၵ်ႉ ထူမ်ႈႁူဝ်ပၢႆယိုၼ်ႈမိုဝ်းၼၼ်ႉၶႃႈၼႃႈ။ လွင်ႈတၢင်းၸိူဝ်းၼႆႉ သူၸဝ်ႈလီပွင်ႇၸႂ် ဢမ်ႇၸႂ်ႈဝႃႈဢမ်ႇပွင်ႇၸႂ်ၶႃႈယဝ်ႉၼေႃႈ။ ၵူၺ်းၵႃႈ ႁဵတ်းၵျၢင်ႉ ႁဵတ်းပဵၼ်ၵူၼ်းငိူဝ်ႈႁေ ဢမ်ႇႁူႉတီႈပွင်ႇ ဢမ်ႇႁူႉတီႈၵႂႃႇတီႈမႃး ၽႂ်ၶႂ်ႈဝႃႈဝႃႈ ၽႂ်ၶႂ်ႈလႃႇလႃႇ ဢွၵ်းဢေႃတၢႆ ဢၼ်ဝႃႈၼၼ်ႉ ပိူၼ်ႈၸိူင်ႉသူၼႆၶႃႈဢေႃႈ။ ဢွၵ်းဢေႃမီးၸႂ်ၶႃႈၼႃႈ။ ဝၢႆးသေပၢင်ၵႅဝ်ႈယဝ်ႉတူဝ်ႈၵႂႃႇၼၼ်ႉ ယူႇတီႈၽူႈယႂ်ႇၵူၼ်းလူင် တွၼ်ႈသူလုၵ်ႈႁဵၼ်းၵတ်ႉၶႅၼ်ႇလႄႈ မီးပႃးၸုမ်းတၢင်းၵႃႇ ယိၼ်ႇငႄႈၽိင်ႈထုင်းတႆး လၢႆလၢႆႁူဝ် မူၼ်ႈၸႂ်ပၢင်ပွႆးၵႂႃႇယူႇယဝ်ႉ။ ဢိင်ၼင်ႇႁိုဝ် ၵူၼ်းၼုမ်ႇတႆးႁဝ်း ပေႃးတေလူင်ႉလႅၼ်ႇ လိၵ်ႈလၢႆးပၢႆးပိင်ႇၺႃႇ ၵူႈၽႃႇသႃႇ ၵူႈပၢႆးပၢႆးလႄႈ ဢိၵ်ႇပႃးလွင်ႈတႆး ပိုၼ်းတႆး ၵၢၼ်ယိၼ်ႇငႄႈၽိင်ႈထုင်းတႆး ၸဵမ်ၸိူဝ်းၼၼ်ႉ ၼႆၼၼ်ႉ ယူႇတီႈႁွင်ႈၵၢၼ်ပၢႆးပိင်ႇၺႃႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ လႆႈၶတ်းၸႂ်ၵွင်ႉသၢၼ်ၸွမ်း ၸုမ်းၽၢႆႇပၢႆးပိင်ႇၺႃႇ လၢႆတီႈလၢႆတၢင်း ဢိၵ်ႇပႃးၼႂ်းမိူင်းၼွၵ်ႈမိူင်း ဢိၵ်ႇပႃးၼႂ်းမိူင်းၼွၵ်ႈမိူင်းသေ ပူၵ်းပွင်ပၼ်ပၢႆးပိင်ႇၺႃႇ ၵူၼ်းၼုမ်ႇတႆးႁဝ်း ပေႃးၶိုၼ်ႈၸၼ်ႉၶိုၼ်ႈယႂ်ႇၵႂႃႇ ၼႂ်းၶၢဝ်းမိူဝ်းၼႃႈလႄႈ ၶတ်းၸႂ်ပၼ်ပႃး ၵူၼ်းၼုမ်ႇဝၼ်းမိူဝ်ႈၼႆႉ ႁႂ်ႈပဵၼ်မႃးၽူႈဢွၼ်ႁူဝ်လီ ဢၼ်မီးၼမ်ႉၵတ်ႉ ၵူႈပၢႆးပၢႆး တႃႇဝၼ်းမိူဝ်းၼႃႈ ၸဵမ်ၸိူဝ်းၼႆႉယူႇယဝ်ႉ။ ပေႃးႁဝ်းမႃးထွမ်ႇတူၺ်းၼႂ်းၶၢဝ်ႇၼႆႉတႄႉ ပဵၼ်ႁႅင်းၸႂ်တႄႉတႄႉၶႃႈၼႃႈ။ ၵူၺ်းၵႃႈ ပေႃးႁဝ်းမႃးတူၺ်းတၢင်းဢၼ်တႅမ်ႈတၢင်ႇၶၢဝ်ႇလႄႈ တၢင်းႁဵတ်းၼၼ်ႉၼႆႉ ၸၼ်ႉတႅမ်ႈလႄႈ ၸၼ်ႉသုင်ၼၼ်ႉ ၶႃႈႁဝ်းႁၼ်ထိုင်ဝႃႈ ဢၼ်လၢတ်ႈမႃးၼႆႉတႄႉ ပဵၼ်ၸၼ်ႉသုင်ၶႃႈ။ တၢင်းႁဵတ်းၼၼ်ႉ ၸၼ်ႉတႅမ်ႈ ပဵင်းၽႃႇတိၼ်လၢႆလၢႆၶႃႈၼႃႈ။ ၶႂ်ႈၶူဝ်ဝႆႉၵေႃႈ မၢင်ၵမ်းၼႆႉၵေႃႈ ၶႂ်ႈၶူဝ်တႄႉၶႃႈၼႃႈ မၢင်ၵမ်းၼႆႉၵေႃႈ။ ဢၼ်ၼႆႉၵေႃႈ တူၺ်းဢိတ်းၶႃႈၼေႃႈ။ ဝႃႉပွတ်းၸၢၼ်း ႁူၺ်ဢွၵ်ႇ ထူဝ်းသိုၵ်းမႃး မိူၼ်ၼင်ႇ မိူင်းၼွင် လၢႆးၶႃႈ ပၢင်လူင် လွၵ်ႉၸွၵ်ႇ မိူင်းပဵင်း ဝႃႉပွတ်းႁွင်ႇ ပၢင်သၢင်း မိူင်းယႆ လႃႈသဵဝ်ႈ ႁူဝ်ပၢင်ႇ ပၢင်လူင် မိူင်းၶိူဝ်းတၢင်ႉယၢၼ်း ၸိူဝ်းၼႆႉ ၶဝ်ၵိၼ်ၶၢတ်ႇယဝ်ႉ။ ၼင်ႇႁိုဝ် ဝႃႉပွတ်းၸၢၼ်း ပွတ်းႁွင်ႇ ပေႃးတေမႃးၸမ်ၵၼ် ပဵၼ်ဢၼ်လဵဝ်ၵၼ် ပဵၼ်ဢၼ်လဵဝ်ၵၼ်ၼၼ်ႉ ၶဝ်ထူဝ်းႁႅင်းသိုၵ်းၵူႈဝၼ်းယဝ်ႉ။ ဢၼ်ၼႆႉတႄႉ SSPP ၶဝ်ဢမ်ႇႁၼ်ၶႃႈလူး။ ပေႃးၶဝ်ႁၼ်တႄႉ ၽၼ်းၶဝ်ပၢႆႈၵွၼ်ႇၶႃႈၼႆ။ ၵွပ်ႈပိူဝ်ႈသင်လႄႈ ၽၼ်းၶဝ်ပၢႆႈလႃႇ၊ ၵွပ်ႈပိူဝ်ႈဝႃႈ လွၵ်းလၢႆးပၢႆးဝူၼ်ႉ ဢၼ်ၸၼ်ႉတႅမ်ႇၶဝ်ၼၼ်ႉ မၼ်းမီးတႃႇတေတေႃႇသူႈ ၽူႈမိူၵ်ႈမႆႈလႆႈၶႃႈ။ ၵူၺ်းၵႃႈ ဢၼ်ၶဝ်တေတေႃႇသူႈလႆႈၼၼ်ႉၼႆႉ မီးပီႈၼွင်ႉတႆးလႄႈ ၽၵ်းၵႃႇၵူၼ်းမိူင်းတႆးလႄႈ ၸုမ်းသင်ႇၶႃႇတႆးႁဝ်းၶႃႈၵူၺ်း။ ဢၼ်ၸၼ်ႉတႅမ်ႇၼႆႉ SSPP ႁဝ်းၶႃႈ ႁဵတ်းလႆႈၵူႈမဵဝ်းၶႃႈ။ ၵူၺ်းၵႃႈ ဢၼ်ဢမ်ႇႁဵတ်းလႆႈၼႆႉ လွင်ႈၶိုၼ်ႈယႂ်ႇ ႁိူဝ်ႈႁိူင်းလႄႈ လွင်ႈပဵၼ်ၸႂ် ဢဝ်လွင်ႈႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ သိုၵ်းၶူဝ်းၶဵဝ်ဢမ်ႇႁဵတ်းလႆႈၶႃႈၼႃႇ။ ဢၼ်ၼႆႉ ၽႂ်ၶႂ်ႈဝူၼ်ႉၶႃႈ၊ ဢမ်ႇၸႂ်ႈဝႃႈၶႂ်ႈသႄႉ၊ လွင်ႈတႄႉၼၼ်ႉ ႁဝ်းပၢႆႈပူၼ်ႉလႆႈၶႃႈ။ ပေႃးဝႃႈႁဝ်းပၢႆႈပူၼ်ႉလႆႈၼႆ သိုၵ်းၶူဝ်းၶဵဝ်ၼႆႉ လူဝ်ႇလႆႈႁႂ်ႈၶဝ်တၢႆမူတ်းမူတ်းၵွၼ်ႇၶႃႈၼႃႇ။ ပေႃးဝႃႈတၢႆမူတ်းမူတ်းယဝ်ႉၼႆ သမ်ႉပဵၼ်ၽႂ်လႃႇ၊ ပဵၼ်လုၵ်ႈလၢၼ်တႆးႁဝ်းၶႃႈၵူၺ်းၵေႃႈ သမ်ႉလီသေလၢႆမွင်ၸႂ်။ ၵူၺ်းၵႃႈ လူဝ်ႇႁႂ်ႈၽူႈဢွၼ်ႁူဝ် ဢၼ်ၵႂႃႇၵိၼ်ၸၢင်ႈ သိုၵ်းမၢၼ်ႈ သိုၵ်းဝႃႉ သိုၵ်းၶႄႇၶဝ် မႃးပေႉၵိၼ်တႆး မႃးလွၵ်ႇလႅၼ်တႆးႁဝ်းၶႃႈၼၼ်ႉ လူဝ်ႇလႆႈႁႅမ်တၢႆပႅတ်ႈၶဝ်ၸိူဝ်းၼႆႉၶႃႈၼႃႇ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။